ၼၢင်းၵိၼ်ပူ မၢႆ 6။ ဝၼ်းၼိုင်ႈ မိူဝ်ႈၽွင်းၸဝ်ႈယွတ်ႈသေ တိုၵ်ႉၶဝ်ႈၵႂႃႇၼႂ်းထိူၼ်ႇယူႇၼၼ်ႉ ၸုမ်းဢမၢတ်ႈၶဝ် ဢၼ်ၸဝ်ႈၼၢင်းမႁေႇသီႇၼၼ်ႉ သူင်ႇမႃး လႆႈၽၼ်းတူၼ်ႈမႆႉတူၼ်ႈမွၵ်ႇ တီႈႁိမ်းၵျွင်းမၼ်းၸဝ်ႈလႄႈ ဢိၵ်ႇပႃး ၸုမ်းဢမၢတ်ႈၶဝ် ဢွၼ်ၵၼ်တေႃႉတေႃႉႁၢမ်ႁၢမ် ဢဝ်တူၼ်ႈမႆႉတူၼ်ႈမွၵ်ႇတင်းမူတ်းၼၼ်ႉ ၵႂႃႇလွင်ႈၼမ်ႉပႅတ်ႈၵမ်းလဵဝ် ၼင်ႇၵႂၢမ်းမႁေႇသီႇယူႇ။ ၽိူဝ်ႇဝႃႈ ၸဝ်ႈယွတ်ႈသေ မႃးႁွတ်ႈယဝ်ႉ ဢမ်ႇႁၼ်တူၼ်ႈမႆႉတူၼ်ႈမွၵ်ႇလႄႈ မၼ်းၸဝ်ႈၸင်ႇၼင်ႈသမႃႇထိသေ လႆႈႁူႉႁၼ်လွင်ႈတၢင်းတင်းမူတ်းၵႂႃႇလႄႈ မၼ်းၸဝ်ႈၵေႃႈ ၸင်ႇပွႆႇဝၢင်းၶႂၢင်းၸႂ်သေ ႁႂ်ႈပဵၼ်ၸွမ်းၵၢမ်ႇၸွမ်းမုၼ်ၼႆယူႇ။ ၼႂ်းဝၼ်းၼၼ်ႉၼင်ႇၵဝ်ႇ မိူဝ်ႈပူႇၸၢင်ႈသၵ်ႉလႄႈ ၼၢႆးၸၢင်ႈသၵ်ႉ ၵႂႃႇသၵ်ႉၶူဝ်းယူႇၼၼ်ႉ လႆႈႁၼ်တူၼ်ႈမႆႉဢွၼ်ႇ ၼမ်တႄႉၼမ်ဝႃႈလႄႈ ၶႃသွင်ၵေႃႉၽူဝ်မေးၵေႃႈ ၸင်ႇၸွႆႈၵၼ် ဢဝ်တူၼ်ႈမႆႉဢွၼ်ႇတင်းမူတ်းၼၼ်ႉ ႁဵတ်းပဵၼ်လိုၼ်ႈၽိုၼ်းဢွၼ်ႇသေ ဢဝ်ၵႂႃႇဝႆႉတီႈႁိူၼ်းယူႇ။ ၶႃသွင်ၵေႃႉဢုပ်ႇၵၼ်ဝႃႈ ၽိုၼ်းတႃႇမိူဝ်ႈၽုၵ်ႈမိူဝ်ႈႁိုဝ်းတႄႉ မီးယူႇၼႆ။ ၽိူဝ်ႇထိုင်ၵၢင်ၼႂ်မႃး ၼၢႆးၸၢင်ႈသၵ်ႉ ၽုၺ်ႇၽၵ်းတူႁိူၼ်းဢွၵ်ႇမႃးသေ လႆႈႁၼ်လုၵ်ႈဢွၼ်ႇတင်းလၢႆဝႆႉလႄႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ။ မၼ်းၼၢင်းၸင်ႇထၢမ်လွင်ႈတၢင်းတင်းမူတ်းမႃးသေ လုၵ်ႈဢွၼ်ႇၵေႃႈ လၢတ်ႈလွင်ႈပဵၼ်ၵႂႃႇပဵၼ်မႃးတင်းမူတ်းသေလႄႈ ၼၢႆးၸၢင်ႈသၵ်ႉၵေႃႈ ၸင်ႇလၢတ်ႈဝႃႈ ဢမ်ႇပဵၼ်သင်ၼႃႈလၢၼ် ဢၼ်ပူၼ်ႉၵေႃႈႁႂ်ႈပူၼ်ႉၵႂႃႇ တေဢဝ်ၼႆႉၵႂႃႇၼႃႈ မႃးယူႇမူၼ်ႈမူၼ်ႈပျေႃႇပျေႃႇ ၸွမ်းႁႃးပူႇယႃႈလႃႈၼႃႈၼႆ။ ထိုင်မႃးဝၼ်းၼိုင်ႈ ၽွင်းၶုၼ်ၽီတူၺ်းလူင်းမႃး ၼႂ်းမိူင်းၵူၼ်းသေလႄႈ ၸင်ႇႁႂ်ႈၶုၼ်ၽီဢွၼ်ႇၶဝ် ဢဝ်ၵႆႇၶမ်းတူဝ်ၼိုင်ႈ ဢိၵ်ႇတင်းဝႅၼ်ဢၼ်ၼိုင်ႈသေ ပၼ်လုၵ်ႈဢွၼ်ႇၶဝ်ၼၼ်ႉယူႇ။ မၼ်းၸဝ်ႈၸင်ႇလၢတ်ႈ လွင်ႈဢၼ်ပဵၼ်မႃးတင်းမူတ်းသေလႄႈ ၸင်ႇႁႂ်ႈလုၵ်ႈဢွၼ်ႇၶဝ် ၵႂႃႇၶေႉၶဵင်ႇဢဝ်ဝၢၼ်ႈဢဝ်မိူင်း တီႈၶုၼ်ႁေႃၶမ်းၼၼ်ႉယူႇၼႆယဝ်ႉ။ ထိုင်ဝၼ်းၼိုင်ႈမႃး လုၵ်ႈဢွၼ်ႇၶဝ်တင်းမူတ်း ၵႂႃႇၵၼ်ႇတေႃးဝႆႈသႃ ပူႇယႃႈတင်းသွင်ယဝ်ႉလႄႈ ၼွင်ႉၵေႃႉလဵၵ်ႉၼၼ်ႉၵေႃႈ ၸင်ႇသုပ်းၵႂၢင်းသႅင်ၼၼ်ႉသေ လႅၵ်ႈလၢႆႈၶူဝ်းမႂ်ႇၸိုၼ်ႈသႂ်ပၼ်ၵူႈၵေႃႉယူႇ။ ဝၢႆးသေၼၼ်ႉ လုၵ်ႈဢွၼ်ႇတင်းမူတ်း 101 ၵေႃႉၼၼ်ႉၵေႃႈ ဢွၼ်ၵၼ်ပႆလတ်းၶဝ်ႈထိူၼ်ႇယုမ်းၶိူဝ်းၼၼ်ႉၵႂႃႇ တွၼ်ႈတႃႇ ၵႂႃႇၶေႉၶဵင်ႇဢဝ်ဝၢၼ်ႈဢဝ်မိူင်း ၸွမ်းၶုၼ်ႁေႃၶမ်း ၼႂ်းမိူင်းၼၼ်ႉယူႇယဝ်ႉ။ သိုပ်ႇပႂ်ႉတူၺ်းထႅင်ႈတွၼ်ႈ 7 ၶႃႈ။ သင်ဝႃႈဢူၺ်းၵေႃႉၶဝ် တူၺ်းယဝ်ႉ ၵျိူၵ်ႈဢူၵ်းၵျိူၵ်ႈၸႂ်ၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈႁဝ်းၶဝ်ၶႃႈ။ သင်ဝႃႈၽႂ်ၶႂ်ႈထွမ်ႇလွင်ႈသင်ၼႆ ၶွမ်းမႅၼ်ႉမႃးလႆႈၶႃႈ။